ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၶႃႈ။ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းလိၼ်ဝၼ်းဢွတ်းၶႃႈၼေႃႈ။ ဝၼ်းၶေႃႈသွင်ၶေႃႈ 年末 年度 年末 年度 ပၢႆပီၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပၢႆပီ မိူၼ်ၸိူင်ႉ ၸမ်ပီတီႈသဵင်ႈ ၸိူင်ႉၼႆၶႃႈၼေႃႈ။ ပၢႆပီၼႆၶႃႈၼေႃႈ။ 新年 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 ပီမႂ်ႇ 新年 新年 ပီမႂ်ႇ 养鱼 养鱼 မိူၼ်ၸိူင်ႉဝႃႈ ၵူပ်းၵိၼ်လိူၼ် မိူၼ်ၸိူင်ႉဝႃႈ လိူၼ်ဝၢတ်ႇ ၸိူင်ႉၼႆၵေႃႈလႆႈၶႃႈၼေႃႈ။ ၵူပ်းၵိၼ်လိူၼ် 养鱼 မိူၼ်ၸိူင်ႉဝႃႈ ၵူပ်းၵိၼ်လိူၼ်ၼႆၶႃႈၼေႃႈ။ 农历 农历 农历ၼႆႉသမ်ႉ မိူၼ်ၸိူင်ႉဝႃႈ မၢႆဝၼ်း မၢႆဝၼ်းဝႆႉ မိူၼ်ၸိူင်ႉဝႃႈ မၢႆဝၼ်းဝႆႉ ၵူပ်းတေၵိၼ်လိူၼ် ဝၼ်းလႂ်ဝၼ်းလႂ် ၸိူင်ႉၼႆၶႃႈၼေႃႈ။ မၢႆဝၼ်းၼႆၶႃႈၼေႃႈ။ 年末 年末 年度 ပၢႆပီ 新年 ပီမႂ်ႇ 养鱼 ၵူပ်းၵိၼ်လိူၼ် 农历 မၢႆဝၼ်းၵူပ်းၵိၼ်လိူၼ်ၼႆၶႃႈၼေႃႈ။ ထႅင်ႈၵမ်းၶႃႈ 年末 年度 ပၢႆပီ 新年 ပီမႂ်ႇ 养鱼 ၵူပ်းၵိၼ်လိူၼ် 农历 မၢႆဝၼ်းၵူပ်းၵိၼ်လိူၼ်။ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ 正月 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 ပီမႂ်ႇ လိူၼ်မႂ်ႇ လိူၼ်မႂ်ႇၵေႃႈ မိူၼ်ၸိူင်ႉဝႃႈ လိူၼ်ၼိုင်ႈၼၼ်ႉၶႃႈၼေႃႈ။ 春节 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 ပွႆးၶၢဝ်းမႆႈ ပွႆးၶၢဝ်းမႆႈၵေႃႈ မိူၼ်ၸိူင်ႉဝႃႈ ပွင်ႇၵႂၢမ်းၶႄႇ မိူၼ်ၸိူင်ႉပွႆးၶႄႇၼၼ်ႉၼႃႇၶႃႈၼေႃႈ။ 五一劳动节 五一劳动节 ဝၼ်းရႅင်းငၢၼ်းၼႆၶႃႈၼေႃႈ။ ဝၼ်းရႅင်းငၢၼ်း မိူၼ်ၸိူင်ႉဝႃႈ ဝၼ်းၵူၼ်းႁဵတ်းၵၢၼ်ၼၼ်ႉၼႃႇၶႃႈၼေႃႈ။ ဝၼ်းၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ 国庆节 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 ဝၼ်းၸိူဝ်ႉၸၢတ်ႈၼႆၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈ ဝၼ်းၸိူဝ်ႉၸၢတ်ႈၼႆၶႃႈၼေႃႈ။ 正月 ပီမႂ်ႇ လိူၼ်မႂ်ႇ လိူၼ်ၼိုင်ႈၼၼ်ႉၼႃႇၶႃႈၼေႃႈ။ 春节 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 ပွႆးၶၢဝ်းမႆႈ 五一劳动节 五一劳动节 ဝၼ်းရႅင်းငၢၼ်း ဝၼ်းၵူၼ်းႁဵတ်းၵၢၼ်ၼၼ်ႉၼႃႇၶႃႈၼေႃႈ။ ႁဝ်းသႂ်ႇဝႆႉ ဝၼ်းရႅင်းငၢၼ်းၼႆၶႃႈၼေႃႈ။ မၼ်းတေပွင်ႇၵႂၢမ်းထႆးၶႃႈၼေႃႈ တူဝ်ၼႆႉၶႃႈၼေႃႈ။ လႆႈလႄႈ ပိူၼ်ႈႁူႉၸၵ်းၵႂၢမ်းၼႆႉၵမ်းၼႃႇၶႃႈၼေႃႈ။ 国庆节 ဝၼ်းၸိူဝ်ႉၸၢတ်ႈ ထႅင်ႈၵမ်းၶႃႈၼေႃႈ။ 正月 ပီမႂ်ႇ လိူၼ်မႂ်ႇ 春节 ပွႆးၶၢဝ်းမႆႈ 五一劳动节 ဝၼ်းရႅင်းငၢၼ်းၼႆၶႃႈၼေႃႈ။ 国庆节 国庆节ၼႆၶႃႈၼေႃႈ။ 国庆节 ဝၼ်းၸိူဝ်ႉၸၢတ်ႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ တီႈမႃးႁဵၼ်းၵၼ်ၸွမ်းၵၼ် ဝၼ်းၼႆႉမႃးၼွၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈ တီႈမႃးတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ။